တၢင်းလီတႄႉယဝ်ႉၶႃႈ။ ဝၢဝ်း။ ၶွင်ၵေႃႈမူတ်းယဝ်ႉၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ထူပ်းၵၼ်ထႅင်ႈယဝ်ႉၶႃႈ။ ဢေႃႈၶႃႈ မိူဝ်ႈၼႆႉၼႆႉ ႁဝ်းတေၵႂႃႇလႂ်ၶႃႈၵေႃႈပီႈ။ ၵၢပ်ႈၶုၼ်ဝၢင်းၼႆၶႃႈ။ ၵၢပ်ႈၶုၼ်ဝၢင်းၶႃႈၼေႃႈ။ ဢၼ်ၼႆႉၼႆႉ မိူင်းၸပၢၼ်ႇၼႆၶႃႈဝႃႈ။ ႁၢင်ႈႁႅၼ်းတူဝ်မႃးလီလီ သႂ်ႇသိူဝ်ႈၽႃႈၼႃၼႃမႃးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵတ်းၼႃႇၶႃႈၼေႃႈ တီႈၼၼ်ႈၼေႃႈ။ ၼႆႉ ဢွၵ်ႇမႃးတင်ႈတႄႇၸဝ်ႉၸဝ်ႉၶႃႈၼႃႇၼႆႉ။ မိူင်းတမ်ႇပႆႇလႅင်းၶႃႈၼႆႉ တိုၵ်ႉႁႃလပ်းသိင်ႇ ဢဝ် ဢဝ်ၵႂႃႇတၢင်းၼႃႈၼႆႉ ၵႂႃႇတၢင်းၼႃႈၶိုၼ်းႁိုဝ်ယူႇၼႃႇ ပိၼ်ႇၽၢႆႇပုၼ်ႉၼၼ်ႉ။ ၶႃႈ ၵမ်းပေႃးထိုင်မႃးၼႆႉၵေႃႈ တေပေႃႉၼႆႉ ထႅင်ႈၵမ်းၶႃႈ။ သမ်ႉသၼ်ႇၼႆႉၶႃႈ။ ၼႆႉ ၼႃႈတူင်ႇမႆႉၶႃႈ ၽၵ်းၵေႃႈ မိူင်းၵူဝ်းၼႆႉၵေႃႈ ပႆႇထိုင် မႃးတႄႇမိူဝ်ႈ 6 မူင်းၶိုင်ႈၶႃႈၼေႃႈ၊ တေႃႈလဵဝ် 7 မူင်းၶိုင်ႈၶႃႈ ၵေႃႈပႆႇထိုင်ၶႃႈၼေႃႈ။ ၵူၺ်းၵႃႈ မွၵ်ႇၵေႃႈဢိူမ်ႈၼႃႇၶႃႈ တၢင်းၼႃႈၼႆႉ။ ဢေႃႈၶႃႈ ထိုင်ယဝ်ႉၶႃႈ မိူဝ်ႈလဵဝ်ၼႆႉ ထိုင်မႃးၵေႃႈ လႅတ်ႇၵေႃႈဢွၵ်ႇၼႃႇၶႃႈၼေႃႈ၊ ထိုင်မႃးၵေႃႈ လႅတ်ႇဢွၵ်ႇၼႃႇၶႃႈ။ ဢူဝ်ႈ တူၺ်းၵႂႃႇပေႃးႁၼ်ၼေႃႈၶႃႈၼႆႉ တၢင်းပုၼ်ႉၶႃႈၼႆႉ၊ တူၺ်းၵႂႃႇၵေႃႈ ပေႃးႁၼ်ၶွင်ၵႂႃႇမူတ်းယဝ်ႉၶႃႈၼႆႉ တၢင်းပုၼ်ႉၶႃႈ။ ဢူဝ်ႈႁူဝ်း ၶွင်မူတ်းယဝ်ႉ ၶွင်မူတ်းယဝ်ႉၶႃႈ ၶႅမ်ႉၼႃႇၶႃႈ။ လူတ်ႉလဵၵ်ႉၵေႃႈမီးၶႃႈၼေႃႈ၊ ဢဝ်မႆႉႁဵတ်းဝႆႉလူတ်ႉ တေၶီႇဢႃႈ တေၶီႇလူတ်ႉဢႃႈ ၵေႃႈၶီႇလႆႈၼၼ်ႉ။ မီးတႄႉယဝ်ႉၶႃႈ။ ၼႆႉၶႃႈ ၶုၼ်ဝၢင်း ၼႆႉၶႃႈၼေႃႈ၊ ထိုင်ယဝ်ႉၶႃႈ ၶုၼ်ဝၢင်း ဢၼ်ဝႃႈၼၼ်ႉ ထိုင်ယဝ်ႉ။ ၼႆႉ တၢင်းၼိူဝ်ၼႆႉၵေႃႈ ၶႅမ်ႉၼႆႉ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ထိုင်ယဝ်ႉၼႆႉၶႃႈၼေႃႈ၊ ၵေႃႈႁၢင်ႈႁႅၼ်း တႃႇတေပေႃႉ ပဵၼ်ၵႂၢမ်းၶႃႈၼေႃႈ၊ ႁၢင်ႈႁႅၼ်း တႃႇတေပေႃႉ တေပေႃႉပဵၼ်ၵႂၢမ်း။ ၶႃႈ မိူဝ်ႈလဵဝ်ၵေႃႈ ပေႃႉယူႇၶႃႈၼေႃႈ၊ ပေႃႉပဵၼ်ၵႂၢမ်းယူႇၶႃႈ။ ဢၼ်ၼႆႉ ၵဵဝ်ႇၵပ်းမွၵ်ႇၵွၼ်ႇၼႆၶႃႈ။ ၶႃႈ။ ဢူၺ်း လႅတ်ႇမႆႈၼႃႇယဝ်ႉၶႃႈ မိူဝ်ႈလဵဝ်ၼႆႉ။ ပေႃႉယၢပ်ႇဢိတ်းၼေႃႈၶႃႈၼေႃႈ၊ ၵေႃႈလူဝ်ႇလႆႈႁႃ ၵႂႃႇႁႃတီႈႁူမ်ႈၼႆႉ ၵေႃႈပေႃႉၶႃႈ ၶႃႈၼေႃႈ။ ၸၢင်ႈလဵဝ်။ ၵမ်းၼႆႉ ၼႂ်းဢႃႇရူမ်ႇသဝ်းသဝ်း ဝူၼ်ႉထိုင်ၽႂ်သေၵေႃႉၵေႃႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶျၢၵ်ႈတီႈပႆၼႆၶႃႈၼေႃႈ။ ပဵၼ်ပႆမွင်ၸႂ် ပႆမွင်ၸႂ်ၼႆၶႃႈၼေႃႈ။ ต่อไปนี้ก็เป็นฉาก မိူဝ်ႈလဵဝ်ၼႆႉၵေႃႈ ပဵၼ်ၵၢတ်ႇတီႈဢိင်တူၼ်ႈမႆႉၼႆၶႃႈၼေႃႈ။ ဢိင်တူၼ်ႈမႆႉ ပဵၼ်ၵၢတ်ႇတီႈဢိင်တူၼ်ႈမႆႉၶႃႈၼေႃႈ။ မွၵ်ႇႁၢင်ႈလီတႄႉယဝ်ႉၶႃႈ။ တူၺ်းၶႃႈလူး မွၵ်ႇၵွၼ်ႇႁၢင်ႈလီတႄႉယဝ်ႉၶႃႈၼေႃႈ။ ၶႃႈ ၶျၢၵ်ႈၼႆႉၵေႃႈ ပဵၼ်ၶျၢၵ်ႈၶွင်ၵႂၢမ်း တီႈၽၢၼ်ႇတူၼ်ႈမႆႉ ယဝ်ႉၵေႃႈ ၽၢၼ်ႇလွႆၼႆၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ တေၵႂႃႇထၢႆႇထႅင်ႈတၢင်းပုၼ်ႉၼႆၶႃႈၼေႃႈ။ ၵႂႃႇလႆႈၵႂႃႇထႅင်ႈၶႃႈ။ ၶွပ်ႈၶုၼ်း။ โอ้ย สวยงามมาก ဢူဝ်း ႁၢင်ႈလီတႄႉဝႃႈ။ ဢူဝ်း ႁၢင်ႈလီတႄႉဝႃႈ။ ၼႆႉယင်းပဵၼ်ၶျၢၵ်ႈသင်ဢႃႈ။ เดินเหมือนเดิม ဢေႃႈ เดิน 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 ပႆမႃးၼေႃႈ။ ပေႃးလႆႈမႃးႁၼ်မွၵ်ႇႁၢင်ႈလီလီၼႆၵေႃႈ မီးတၢင်းသိူဝ်းၸႂ် ၵတ်းယဵၼ်ၸႂ်လီတႄႉယဝ်ႉၶႃႈၼေႃႈ။ ဢၼ်ၼႆႉပဵၼ်တူၼ်ႈသီၶၢဝ် ဢၼ်ၼႆႉသမ်ႉပဵၼ်သီၶွင်ႇၶႃႈၼေႃႈ။ ႁၢင်ႈလီၼႃႇၶႃႈ။ ၵမ်းၼႆႉႁဝ်းမႃးတူၺ်းထႅင်ႈတၢင်းၼႆႉၶႃႈၼေႃႈ။ တၢင်းၼႆႉၼိုင်ႈၶႅၼ်းႁၢင်ႈလီၼႃႇၶႃႈ။ ၼိုင်ႈၶႅၼ်းႁၢင်ႈလီၼႃႇၶႃႈ။ ဢူဝ်းႁူဝ်း လီတႄႉၶႃႈ။ လီၼႃႇၶႃႈ။ ဢေႃႈၶႃႈ ယၢမ်းၼႆႉၵေႃႈ ပႆၶိုၼ်ႈမႃးၶႃႈၼေႃႈ၊ ပႆၶိုၼ်ႈလွႆမႃးၶႃႈ။ ႁၢင်ႈလီၼႃႇၶႃႈ တူၺ်းၶႃႈၼႆႉ၊ ပႆၶိုၼ်ႈလွႆမႃး တိုၵ်ႉတိုၵ်ႉၶႃႈၼေႃႈ၊ ပႆၶိုၼ်ႈလွႆမႃး ပႆၶိုၼ်ႈလွႆမႃးၶႃႈ။ ႁၢင်ႈလီၼႃႇၶႃႈ မွၵ်ႇႁၢင်ႈလီၼႃႇၶႃႈ။ ဢူဝ်း ဢေႃႈ မိူဝ်းယဝ်ႉၶႃႈ။ မိူဝ်ႈၼႆႉၵေႃႈ ထၢႆႇယဝ်ႉယဝ်ႉၼႆၶႃႈၼေႃႈ။ ယဝ်ႉတူဝ်လီငၢမ်းၼႆၵေႃႈ တေမိူဝ်းယဝ်ႉၶႃႈ။ ၵမ်းၼႆႉတႄႉ ပေႃးတေပွၵ်ႈမိူဝ်းႁိူၼ်းၼႆ လႆႈပႆယၢပ်ႇဢေႃႈၶႃႈၼေႃႈ။ ၵမ်းမႃးတႄႉ ၼႅတ်ႈပႆၼေႃႈ။ မိူဝ်ႈမႃးတႄႉ ၼႅတ်ႈပႆ ၵူဝ်ဢမ်ႇလႆႈႁၼ်ႁၢင်ႈလီၼႃႇၶႃႈၼေႃႈ။ ၵူဝ်ဢမ်ႇလႆႈႁၼ်ၼႆ ၼႅတ်ႈပႆဝႆႉ မိူဝ်ႈလဵဝ်ၼႆႉတႄႉ တိၼ်ၸဵပ်းဢေႃႈၶႃႈ။ တီႈၼႆႈတႄႉ ၸိုဝ်ႈႁွင်ႉဝႃႈ ၶုၼ်ဝၢင်းၼႆၶႃႈၼေႃႈ။ ၶုၼ်ဝၢင်း တီႈမၼ်းတႄႉဝႃႈ ၶုၼ်ဝၢင်းၼႆၶႃႈ။ ၶႅမ်ႉၼႃႇၶႃႈ။ ပေႃးၵႂႃႇမီးၶၢဝ်းယၢမ်းၼႆၵေႃႈ မႃးလႄႇၶၢဝ်းၼႆႉၼေႃႈ။ ပေႃးဝႃႈ တႄႉမၼ်းၵႆဢိတ်းၶႃႈၼေႃႈ။ ၵေႃႈလုၵ်ႉတီႈၼႂ်းဢၼ်ၼၼ်ႉ မိူင်းၵဵင်းမႆႇမႃးၼႆႉ မွၵ်ႈ 2 ၸူဝ်ႈမူင်း။ မိူဝ်ႈၼႆႉမႃး 6 မူင်းၶိုင်ႈၼႆႉ ထိုင်တီႈၼႆႈၼႆႉ မွၵ်ႈ ပဵၼ်မူင်း 8 မူင်း 8 မူင်းၶိုင်ႈ 9 မူင်းၶႃႈ။ ပေႃးမႃးတႄႉ မိူဝ်ႈၽႃႉပႆႇလႅင်းၶႃႈၼေႃႈ၊ မိူင်းပႆႇလႅင်း ထိုင်တီႈၼႆႈမႃးၵေႃႈ လႅတ်ႇဢွၵ်ႇၶႃႈ။ ပေႃးမႃးၸဝ်ႉၸဝ်ႉဢိတ်းၵေႃႈ တေလီၶႃႈ။ မိူဝ်ႈၼႆႉၼႆႉ ၵၢမ်ႇလီ လႅတ်ႇပေႃးၵႅၼ်ႇႁႅင်းၶႃႈ၊ လႅတ်ႇပေႃးမႆႈႁႅင်း။ ပေႃးလႅတ်ႇမႆႈႁႅင်းၼႆတႄႉ မိူဝ်ႈလဵဝ်ၼႆႉ လႆႈပေႃးဢမ်ႇလႆႈသင်ၶႃႈ။ တႄႉမိူဝ်ႈၼႆႉၼႆႉ ၵေႃႈမႃးလႄႇၸွမ်းၼမ်ၶႃႈၼႆႉ။ ၵူၼ်းမႃးလႄႇၵေႃႈၼမ်ၼႃႇၶႃႈ။ ၵူၼ်းၼွၵ်ႈမိူင်းၵေႃႈမႃး ၶႄႇဢိၵ်ႇၵမ်းၸိူဝ်းၼႆႉၵေႃႈမႃးၶႃႈ။ ၶဝ်ၵေႃႈႁူႉၵၼ်လႆႈ ၸိူင်ႉႁိုဝ်ၵေႃႈ ဢမ်ႇႁူႉ ၵႆဝႃႈၵႆ ၶဝ်ၵေႃႈမႃး တိုၵ်ႉၼေႃႈၶႃႈ။ ၵူၼ်းၵုင်းထဵပ်ႈၵေႃႈမႃးၶႃႈ။ မိူဝ်ႈၵီႈၼႆႉ ႁၼ်လူတ်ႉၶဝ်ၸွတ်ႇဝႆႉ ၶဝ်ၸိုဝ်ႈၵုင်းထဵပ်ႈၼႆၶႃႈ။ ၶႃႈ ၼၼ်ႉၼႃႇ ၵူၼ်းၼမ်ၼႃႇၶႃႈ။ တူၺ်းၶႃႈလႄႈ တူၺ်းၶႃႈလႄႈ။ ဢူဝ်ႇၶေႇ ပႆမႃးၼႆႉ ယူႇဝႃႈမီးၵႃႈၼႆႉ ႁႂ်ႈပႆၶႂႃတိၵ်းတိၵ်း မီးၼမ်ဢဝ် ၼမ်ဢဝ်တႄႉၼေႃႈ။ ၶႃႈ မိူဝ်ႈတႄႇၼႆႉ ထၢင်ႇဝႃႈမီးၸွမ်းၸိူဝ်းၼၼ်ႉၵူၺ်းၼႆၵေႃႈ ႁၼ်ပိူၼ်ႈပႆမႃးၼႆၵေႃႈလႆႈပႆၸွမ်းပိူၼ်ႈမႃး တိုၵ်ႉပႆမႃး ႁၼ်တီႈႁၢင်ႈလီတိုၵ်ႉတိုၵ်ႉ ႁၢင်ႈလီတိုၵ်ႉတိုၵ်ႉ ပိူဝ်ႈၵမ်းလိုၼ်းသုတ်းမႃး ၼႆႉၶႅၼ်းႁၼ်ႁၢင်ႈလီလိူဝ်သေပိူၼ်ႈၶႃႈ ႁၢင်ႈလီႁႅင်းၼႃႇၶႃႈ။ မၼ်းမိူၼ်ၸိူင်ႉ ၵႃႈၼၼ်ႉလႄႈ မိူင်းၼွၵ်ႈၼေႃႈ ၼွၵ်ႈမိူင်း ပဵၼ်ၼွၵ်ႈမိူင်းၶႃႈ မိူၼ်မွၵ်ႇၵွၼ်ႇၼွၵ်ႈမိူင်းၼႆႉ ပိူၼ်ႈသွမ်ႈဝႆႉဝႃႈ ပိူၼ်ႈႁဵတ်းၼႆ ၸႅၼ်ႇထႅဝ်ၸွမ်းတၢင်းၵၼ်လီလီသိုဝ်ႈသိုဝ်ႈ ၸွမ်းၵၼ်ၼမ်ၼမ်ၼႆၼႃႇၶႃႈၼေႃႈ။ ၼႆႉ ၽၢႆႇၼႆႉပဵၼ်သီၶဵဝ် ၽၢႆႇၼႆႉပဵၼ်သီၶွင်ႇၼႆႉ ဢူဝ်ႈ ႁၢင်ႈလီၼႃႇၶႃႈ။ ပေႃးဝႃႈလႆႈမႃးႁၼ်မွၵ်ႇႁၢင်ႈလီလီၼႆၵေႃႈ ၸႂ်ပျေႃႇၼႃႇၶႃႈ။ ၶႃႈ မိူဝ်ႈၼႆႉၵေႃႈ ထူပ်းၵၼ်တင်းပီႈၼွင်ႉၶဝ် မွၵ်ႈၼႆႉၵူၺ်းဢေႃႈၶႃႈ။ ပၢႆႉပၢႆးၶႃႈ။ ၵူတ်းလၢႆႉ ၵူတ်းသျႄး တီႈၼႆႈ ၶုၼ်ဝၢင်းၼႆၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးၶႃႈ ၵူတ်းသပ်ႉသၶရၢႆႉ ၸွမ်းၶႃႈၼႃႈ။ ၼႂ်းၾဵတ်ႉ ၼႂ်းၽဵတ်ႉတႄႉပဵၼ် ႁွမ်ၼူၼ်း MJ ၼႆၶႃႈ။ တႄႉၼႂ်းယူႇထုပ်ႉတႄႉ တႆးမုၼ်းၼႆၶႃႈၼေႃႈ။ ပၢႆႉပၢႆးၶႃႈ ယႃႇလိုမ်းၶႃႈၼႃႈ ၵူတ်းလၢႆႉပၼ်ဢိတ်းၶႃႈ။ ပၢႆႉပၢႆးၶႃႈ။